ဢေႃႈၶႃႈ ၼႆႉၵေႃႈ ၶိင်းၶႄႇ ႁဵတ်းသင်ၵေႃႈ ဢမ်ႇႁူႉၶႃႈၼၼ်ႉ လူဝ်ႇႁဵတ်းပွႆးၸၵ်ႉၵႃႇတေႃႈ တူၺ်းလူး။ ၼႆၶႃႈၼႃႇ မိူဝ်ႈတႄႇၸႃႉႁဵတ်းမၼ်းၶႃႈယူႇၼေႃႈ တူၺ်းလူး မၼ်းဢဝ်ၶႆႇဢဝ်မၼ်း ဢဝ်သင်သႂ်ႇၵေႃႈ ဢမ်ႇႁူႉၶႃႈၼႃႇ။ ၼၼ်ႉ ဢဝ်သင်ၵေႃႈ ဢမ်ႇႁူႉဝႃႈ မၼ်းတေႁဵတ်းတူဝ်ၽူႈဢႃႈ။ လူဝ်ႇမၢၵ်ႇၽိတ်ႉၵေႃႈ ၵႅၼ်ႇၵေႃႈ လိူၵ်ႈၵမ်လၢၵ်ႈဢႃႈၼႃႇ သႂ်ႇပဵၼ်လုၵ်ႈ ၶႂ်ႈမီးပဵၼ် 200-300 ဢႃႈၶႃႈယဝ်ႉ တူၺ်းလူး။ ပၵ်းမေႃႈၼႆႉ သင်ၵေႃႈ ဢမ်ႇႁူႉၶႃႈၼႃႇ ႁူဝ်ပၵ်းပိုၵ်ႉၶႃႈၼေႃႈ။ လႃႈ ႁႂ်ႈပဵၼ်တုတ်ႉပဵၼ်တတ်း တူၺ်းလူး မၢၵ်ႇပၵ်းၵေႃႈ ဢမ်ႇပွၵ်ႇပိူၵ်ႇပွၵ်ႇပၢၵ်ႇၼႃႇ တေလဵင်ႉမူၶႃႈယဝ်ႉၼေႃႈ။ တႄႇဝႃႈ တီႈၶူတ်ႉပၼ်ၵူၼ်းထဝ်ႈမိူဝ်ႈၵႆႈၼႆႉ ၸႂ်ႈၶႃႈၼႃႇ တူၺ်းလူး လၢႆးႁဵတ်းၵေႃႈ ၼၼ်ႉ လုၵ်ႈၼႂ်းထူင်ၼႂ်းထၢင်မႃးမူတ်းဢႃႈၼႃႇ တင်းမၢၵ်ႇၽိတ်ႉ မၢၵ်ႇၽိတ်ႉလုၵ်ႈၵေႃႈသႂ်ႇ မၢၵ်ႇၽိတ်ႉၽွင်ၵေႃႈသႂ်ႇ လူဝ်ႇၽဵတ်ႇၵႃႈ တႄႉ တူၺ်းလူး။ လၢႆးၸိမ်းၵေႃႈ ၸိမ်းမၢၵ်ႇၽိတ်ႉ ပဵၼ်လုၵ်ႈပဵၼ်လုၵ်ႈဢႃႈၼေႃႈ တူၺ်းလူး။ ယဝ်ႉၶႃႈဝႃႈၼၼ်ႉ လူဝ်ႇ တူၺ်းလူး ၽၵ်းသင်ၵေႃႈ ဢမ်ႇႁူႉၼၼ်ႉ ၼႃႈၵူၼ်းထဝ်ႈၼေႃႈ ပႆၶဝ်ႈႁွင်ႈၼမ်ႉလႆႈထူဝ်းၼႃႇၶႃႈၼႃႇ တူၺ်းလူး။ မၼ်းပဵၼ်ၵူၼ်းထဝ်ႈလၢႆလၢႆၼႃႇ ၼင်ႇႁဵတ်းၸၵ်ႉၵႃႇၵူၼ်းထဝ်ႈၼေႃႈ။ တွင်ႉၽႃႇတီႇၵႂၢင် တၢင်းတႄႉမူၼ်ႈၼႃႇ တူၺ်းလူး။ ၼႆႉပဵၼ် လူဝ်ႇတူၺ်းလူး ဝၢၼ်ၵေႃႈ ဝၢၼ်ယႂ်ႇဝၢၼ်လူင် မႂ်ႇမႂ်ႇမူၼ်ႈၼႃႇ တၵ်ႉသႂ်ႇတၵ်ႉသႂ်ႇၼႃႇ တူၺ်းလူး။ ၶဝ်ၵေႃႈမၵ်းမၢၵ်ႇၽိတ်ႉတႄႉၶႃႈၼႃႇ တူၺ်းလူး။ လူဝ်ႇ ၸေႃႉၽႂ်ၸေႃႉမၼ်းၼႃႇ ၵေႃႈမႆႈတႄႉ ႁမ်ႉၸႂ်ႉမႆႉထူင်ၵေႃႈၼမ်ၼၼ်ႉၼေႃႈ ႁမ်ႉၸႂ်ႉၸေႃႉၼၼ်ႉၼႃႇ။ လူဝ်ႇ ၼၼ်ႉ မေႃဢမ်ႇၶႂ်ႈပိၼ်ႈၶႂ်ႈပၢၼ်ႇ ၼၼ်ႉ ၵၢၼ်လၢင်ႉပၼ်ဝၢၼ်ပၼ်ထႅင်ႈၼႆ လူဝ်ႇ တွင်ႈယုၵ်ႉၼိဝ်ႉပၼ်ၶႃႈၼႃႇ တူၺ်းၶလိပ်ႉလႄႈၵေႃႈ ၶိင်း